မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၶေႃႈႁၵ်ႉ ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ။ တႆး ဢၼ်ၶႃႈတႅမ်ႈ ပဵၼ်လိၵ်ႈတႆးၵဝ်ႇၶႃႈ။ လိၵ်ႈတႆးၵဝ်ႇၵူႈပွၵ်ႈ တႅမ်ႈတႆး တ ၺ ၽႅတ်း ၸမ်ႈၼႃႈ တႆး၊ တ ၺ ၽႅတ်း ၸမ်ႈၼႃႈ တႆး၊ တ ၺ ၽႅတ်း ၸမ်ႈၼႃႈ တႆး။ ပေႃးဝႃႈ ပဵၼ်သုၼ်ႇတူဝ်ၶႃႈၵေႃႉလဵဝ်ၵူၺ်း။ ပေႃးဢဝ်ၼႂ်းႁူင်ၸုၺ်ႉ ၼႂ်းၵျၢမ်းလေႃးၵဝႃႈၼႆ ပေႃးတႅမ်ႈၸိုဝ်ႈႁဝ်းၼႆ ယႃႇႁႂ်ႈမီးဢၼ်လႅမ်လႅမ် မႃးတႅင်းသႂ်ႇႁဝ်း။ ပိူၼ်ႈၵျိူၵ်ႈဢၼ်လႅမ်ၶႃႈ။ ပေႃးဢဝ်ၼႂ်းၵျၢမ်းလေႃးၵဝႃႈၼႆ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းၵျႃႇပၢၼ်ႇ ဢမ်ႇဝႃႈမိူင်းသိင်ႇၵပူဝ်ႇ မိူင်းလႂ်ဢၼ်တီႈပိူၼ်ႈယုမ်ႇယမ်ပေႇတၢင်ႇၼႆႉၼႃႇ ပိူၼ်ႈတိုၼ်းဢဝ်။ ပေႃးဝႃႈမီးဢမဵဝ်းလႅမ်လႅမ် တမ်သႂ်ႇတူဝ်ႁဝ်းၼႆႉ လဵၵ်းလႅမ်ဝႃႈ မိတ်ႈပၢႆလႅမ်ဝႃႈ မႆႉလႅမ်ဝႃႈ ၸိူဝ်းၼႆႉ ပေႃးတမ်သႂ်ႇတူဝ်ႁဝ်းၼႆႉ ပိူၼ်ႈတိုၼ်းဢဝ်ႁႂ်ႈမဵဝ်း။ ၼင်ႇႁိုဝ်တေလွတ်ႈလႅဝ်းၼႆႉ ၶႃႈႁဝ်းတႅမ်ႈတၢင်ႇၼႄ ပေႃးၵျိူၵ်ႈၵေႃႈဢဝ် ဢမ်ႇဢဝ်ၵေႃႈဢမ်ႇပဵၼ်သင်။ ၵူၺ်းၵႃႈ ပေႃးတႅမ်ႈမိူၼ်ၸိူင်ႉၶႃႈတႅမ်ႈၼႆႉ လွတ်ႈလႅဝ်းၶႃႈ လွတ်ႈလႅဝ်း။ မၼ်းမီးဢၼ်လႅမ်လႅမ်မႃးတမ်သႂ်ႇၵေႃႉႁူဝ်ႁဝ်း၊ မၼ်းမီးဢၼ်လႅမ်လႅမ်မႃးတမ်သႂ်ႇၵေႃႉႁူဝ်ႁဝ်း။ ပေႃးဝႃႈ ပေႃးတႅမ်ႈၸွမ်းဢၼ်တႆးမႂ်ႇၼႆႉၼႃႇ တ ၵၢႆႇၶိုၼ်း ၸမ်ႈၼႃႈ ၵၢႆႇၶိုၼ်း မၼ်းဢမ်ႇၸႂ်ႈၵၢႆႇၶိုၼ်းၼေႃႈ၊ မၼ်းပဵၼ်ၶူၺ်ႇႁဵတ်းၼႆၵေႃႈ ပၵ်းလူင်းမႃးသႂ်ႇၵေႃႉႁူဝ်ႁဵတ်းၼႆ၊ ၶူၺ်ႇႁဵတ်းၼႆၵေႃႈ ပၵ်းလူင်းမႃးသႂ်ႇၵေႃႉႁူဝ်ႁဵတ်းၼႆၼႃႇ။ မၼ်းမီးႁႅင်း မိူဝ်ႈႁဝ်းတႅမ်ႈလိၵ်ႈၼႆႉ ႁဝ်းလူဝ်ႇၼဵၵ်း ၼဵၵ်းႁႂ်ႈယႃႇၶၢတ်ႇ ယဝ်ႉၵေႃႈ တႅမ်ႈမိူၼ်ၸိူင်ႉၽၵ်းၵုတ်ႇၼၼ်ႉၼႃႇ၊ တႅမ်ႈမိူၼ်ၸိူင်ႉၽၵ်းၵုတ်ႇ ႁဵတ်းၼႆႁဵဝ်ႈ မီးႁူဝ်ႁဵဝ်ႈ ၸင်ႇဝႆႉလၢၵ်ႈလူင်းမႃးသႂ်ႇ။ ၵမ်းၼႆႉ ဢၼ်လႅမ်လႅမ်မႃးတမ်သႂ်ႇၵေႃႉႁူဝ်ႁဝ်း။ သူၸဝ်ႈတင်ႈသတိ တူၺ်းႁင်းၽႂ်မၼ်းၼႃႇ၊ တွင်းမိူၼ်ၸိူင်ႉၶႃႈဝႃႈၼႆႉ တင်ႈသတိ တူၺ်းႁင်းၽႂ်မၼ်းၶႃႈ။ ပေႃးဝႃႈ ဢမဵဝ်းလႅမ်ၼႆႉၼႃႇ ပေႃးမႃးပၵ်းသႂ်ႇႁဝ်းၼႆႉ ႁဝ်းၸဵပ်းၼႃႇ။ ဢၼ်ၼႆႉတႄႉ ပဵၼ်လွင်ႈသုၼ်ႇတူဝ်ၶႃႈၵူၺ်း။ ၸဝ်ႈလႂ်ၶႂ်ႈတႅမ်ႈၸွမ်းၵေႃႈတႅမ်ႈ၊ ၵေႃႉလႂ်ၶႂ်ႈတႅမ်ႈၸွမ်းၵေႃႈတႅမ်ႈ၊ တႅမ်ႈၵေႃႈလႆႈ ဢမ်ႇတႅမ်ႈၵေႃႈလႆႈ။ ၵူၺ်းၵႃႈ တၢင်းႁၼ်ထိုင်ၶႃႈၼႆႉ ပေႃးတႅမ်ႈတႆးၼႆႉၼႆႉ မၼ်းလူဝ်ႇပဵၼ်လွတ်ႈလႅဝ်း။ တ ၼၼ်ႉလွတ်ႈလႅဝ်းၶႃႈ။ တ ၺ ၽႅတ်း ၸမ်ႈၼႃႈ တႆး၊ တ ၺ ၽႅတ်း ၸမ်ႈၼႃႈ တႆး။ မၼ်းမီးသင်မႃးတမ်ၵေႃႉႁူဝ်ၶႃႈ၊ မၼ်းလွတ်ႈလႅဝ်း။ မၢၼ်ႈၼႆႉ မၢၼ်ႈႁဵတ်း တ ၵၢႆႇၶိုၼ်းၶဝ် ပ ၵၢႆႇၶိုၼ်းၶဝ် ၶဝ်ဢမ်ႇဢဝ်မႃးတမ်သႂ်ႇတူဝ်ၶဝ်၊ ၶဝ်ၶိတ်ႇ ႁဵတ်းၼႆဢေႃႈ။ ပ ၼူၵ်ႉပိတ်ႉ ပႄ၊ ပ ၼူၵ်ႉပိတ်ႉ ပႄ ၼႃႈ၊ ပ ၼူၵ်ႉပိတ်ႉ ပႄ။ ၶဝ်ၶိတ်ႇၵႂႃႇႁဵတ်းၼႆၶႃႈ၊ ၶဝ်ဢမ်ႇဢဝ်မႃးတမ်သႂ်ႇတူဝ်ၵဝ်ႇ။ ႁဵတ်းၵၢၼ်သင်ၵေႃႈ လူဝ်ႇမီးသတိ၊ လူဝ်ႇမီးသတိပိင်ႇၺႃႇ။ ပေႃးဢမ်ႇမီးသတိ ပေႃးဢမ်ႇထတ်းသၢင် ဢမ်ႇၸၢင်ႈပူၵ်းပွင်၊ ပေႃးဢမ်ႇႁၼ်တီႈယုပ်ႈယွမ်း မၼ်းဢမ်ႇႁူႉတီႈလႆႈမႄး၊ ပေႃးဢမ်ႇမီးၵၢၼ်မႄး မိူဝ်ႈလႂ်တေၶိုတ်းပိူၼ်ႈ။ ပေႃးႁူႉတီႈယုပ်ႈယွမ်း ၵေႃႈၸွႆႈၵၼ်မႄး၊ ပေႃးမႄး မၼ်းတေၶိုတ်းပိူၼ်ႈ။ ဢီႈသင်ၵေႃႈယဝ်ႉ မၼ်းယူႇတီႈႁဝ်းမႄး။ မိူဝ်ႈတႄႇၼႆႉ မီးလေႃႉဝူဝ်း၊ တေႃႈလဵဝ်ၼႆႉ ပိူၼ်ႈႁေႃႈၵႃး၊ ၵႃးၼႆႉ ၼိုင်ႈဝႆးၵေႃႈၼိုင်ႈဝႆး၊ ၼိုင်ႈဝႆးၵေႃႈၼိုင်ႈဝႆး၊ ၼိုင်ႈႁႅင်းၵေႃႈၼိုင်ႈႁႅင်း၊ ၼိုင်ႈႁႅင်းၵေႃႈၼိုင်ႈႁႅင်း၊ ႁႅင်းၶိုၼ်ႈမႃးတိၵ်းတိၵ်း။ ၵမ်းၼႆႉ ပိူၼ်ႈၶတ်းၸႂ်ထႅင်ႈ ပိူၼ်ႈမီးႁိူဝ်းမိၼ် မိၼ်ၵၼ်ၼႂ်းၵၢင်ႁၢဝ်ၵေႃႈလႆႈ။ ယွၼ်ႉပိူဝ်ႈၶဝ်ၶတ်းၸႂ် ၵေႃႇသၢင်ႈ တွၼ်ႈတႃႇၶိုၼ်ႈယႂ်ႇ။ မႂ်ႇသုင်ၶႃႈ။ ဢၼ်ၶႃႈလႆႈလၢတ်ႈၵႂႃႇၼၼ်ႉ ပဵၼ်ၶေႃႈၵႂၢမ်းဢၼ် ပႂ်ႉပီႈၼွင်ႉမႃးထွမ်ႇၵေႃႈၸႂ်ႈ၊ လၢတ်ႈၼႄ သၢင်ႈလၢင်းၼႄ သပ်းလႅင်းၼႄၵေႃႈၸႂ်ႈ။ ၵမ်းၼႆႉ သိုပ်ႇၼႆႉၵႂႃႇၼႆႉ ၶႃႈတေဢၢၼ်ႇလိၵ်ႈ။ တင်ႈတႄႇၼႆႉၵႂႃႇၼႆႉ ၶႃႈတေဢၢၼ်ႇလိၵ်ႈ၊ ၶႃႈတေဢၢၼ်ႇၵမ်းတူဝ် ၵမ်းတူဝ်၊ ၶႃႈတေဢၢၼ်ႇထိူင်းထိူင်း ၼႃႈ၊ ၶႃႈတေဢၢၼ်ႇထိူင်းထိူင်း ဢၢၼ်ႇၵမ်းတူဝ် ၵမ်းတူဝ်၊ ၶႃႈတေဢၢၼ်ႇလိၵ်ႈ ဢၼ် ၸဝ်ႈမႁႃႇမုင်ႉ မိူင်းၸႄႈ တႅမ်ႈဝႆႉၼႃႈ။ မိူဝ်ႈဝႃးတွၼ်ႈၼိုင်ႈယဝ်ႉၵႂႃႇယဝ်ႉ၊ မိူဝ်ႈၼႆႉမႃးထိုင်တွၼ်ႈသွင် ယၢဝ်းၼႃႇၶႃႈ။ ထွမ်ႇၵႂႃႇၸွမ်းၵၼ် ၶမ်ႈဢိတ်း ၶမ်ႈဢိတ်းၶႃႈၼႃႈ။ လူဝ်ႇဝႆႉၸႂ်ယၢဝ်းယၢဝ်း မိူၼ်ၼင်ႇပူၵ်ႇ ပူၵ်ႇၼႆႉ ၶဝ်ဢဝ်သူပ်းၶဝ်ၵၢပ်ႈလိၼ် ၵမ်းၵွၼ်ႈ ၵမ်းၵွၼ်ႈ သမ်ႉပေႃးသၢင်ႈၶိုၼ်ႈမႃးလႆႈၸွမ်ပူၵ်ႇ။ တႆးၼိူဝ်ႁွင်ႉဝႃႈၸွမ်ပူၵ်ႇ၊ တႆးလူင်ႁွင်ႉဝႃႈလွၼ်ပူၵ်ႇ။ လွၼ်ပူၵ်ႇၼႆႉ လုၵ်ႈယႂ်ႇလုၵ်ႈလူင်ၼႆႉ ပူၵ်ႇ မႅင်းပူၵ်ႇၼႆႉ ပူၵ်ႇၼႆႉ ၶဝ်ဢဝ်သူပ်းၶဝ်ၵၢပ်ႈလိၼ်ၼႆႉ ၼိုင်ႈၵမ်းၼိုင်ႈၵွၼ်ႈ ၼိုင်ႈၵမ်းၼိုင်ႈၵွၼ်ႈ မႃးႁဵတ်းၵႄႈ လွၼ်ပူၵ်ႇ ၸွမ်ပူၵ်ႇၼႆႉၼႃႈ။ ၶဝ်ဢဝ်သူပ်းၶဝ်ၵၢပ်ႈ မဵတ်ႉလိၼ် ၵမ်းမဵတ်ႉ ၵမ်းမဵတ်ႉ ႁႂ်ႈမႃးႁဵတ်းပဵၼ်လွၼ်ပူၵ်ႇ လူင်လႆႈ။ ပေႃးႁဝ်းဝႆႉၸႂ်ယၢဝ်း ပေႃးႁဝ်းၶတ်းၸႂ် ဢီႈသင်ၵေႃႈပဵၼ်လႆႈ။ မိူဝ်ႈၼႆႉမႃးထိုင် တွၼ်ႈသွင်ၶႃႈ။ တွၼ်ႈသွင်ၼႆႉ တႅမ်ႈဝႆႉဝႃႈ လၵ်းၼီႈပီမႂ်ႇတႆး ၼႆၶႃႈ။ လၵ်းၼီႈပီမႂ်ႇတႆး၊ လၵ်းၼီႈပီမႂ်ႇတႆး။ ၶႃႈတေဢၢၼ်ႇထိူင်းထိူင်း ဢၢၼ်ႇၵမ်းတူဝ် ၵမ်းတူဝ်ၼႃႈ၊ ပေႃးဢၢၼ်ႇဝႆး တေဢမ်ႇႁူႉၶွင်ႈ။ ၵူၼ်းၶိူဝ်းတႆးႁဝ်း လႆႈၸႂ်ႉတိုဝ်းလၵ်းပိူင် 12 လိူၼ် ၸွမ်းၼင်ႇၸိုဝ်ႈလႅင်လၢဝ် ၼၵ်ႉၶၢတ်ႈ။ ၼၵ်ႉၶၢတ်ႈ ႁွင်ႉဝႃႈလႅင်လၢဝ်ၼႆႉ ၵူၼ်းၶိူဝ်းတႆးၵမ်ႈၼမ် ႁွင်ႉဝႃႈမိင်ႈပီ။ ႁူမ်ႈတင်းပီႈၼွင်ႉထႆး ပီႈၼွင်ႉလၢဝ်း ဢၼ်ပဵၼ် ၸိူဝ်ႉၸၢတ်ႈတႆးႁဝ်း ၵေႃႈႁွင်ႉမိူၼ်ၵၼ်။ ဢၼ်ပဵၼ် ၸႂ် ၸႂ်ၼႆႉ ပဵၼ်ၵႂၢမ်းၵူႈပွၵ်ႈၼေႃႈ။ တေႃႈလဵဝ်ႁွင်ႉဝႃႈၼူ၊ မိူဝ်ႈၵူႈပွၵ်ႈႁွင်ႉဝႃႈပဝ်ႈ၊ မိူဝ်ႈလဵဝ်ႁွင်ႉဝႃႈဝူဝ်း ၼႃႈ။ ပီၸႂ် ပွင်ႇဝႃႈပီၼူ၊ ပီပဝ်ႈ ပွင်ႇဝႃႈပီဝူဝ်း၊ ပီယီႈ ပွင်ႇဝႃႈ ပီသိူဝ်၊ ပီမဝ်ႈ ပွင်ႇဝႃႈ ပီပၢင်တၢႆး၊ ပီသီ ပွင်ႇဝႃႈ ပီငိူၵ်ႈ၊ ပီသႆႈ ပွင်ႇဝႃႈ ပီငူး၊ ပီသီငႃႉ ပွင်ႇဝႃႈ ပီမႃႉ၊ ပီမဵတ်ႉ ပွင်ႇဝႃႈ ပီပႄႉ၊ ပီသၼ် ပွင်ႇဝႃႈ ပီလိင်း၊ ပီႁၢဝ်ႉ ပွင်ႇဝႃႈ ပီၵႆႇ၊ ပီသဵတ်း ပွင်ႇဝႃႈ ပီမႃ၊ ပီၵႂ်ႈ ပွင်ႇဝႃႈ ပီမူ ၸိူင်ႉၼင်ႇၼႆၶႃႈ။ ၼႆႉပဵၼ်ၵႂၢမ်းဢၢၼ်ႇ ၵူႈပွၵ်ႈ။ ၸႂ်ႈ ပဝ်ႈ ယီႈ မဝ်ႈ သီ သႂ် သီငႃႉ မဵတ်ႉ သၼ် ႁၢဝ်ႉ သိတ်း ၵႂ်ႈ ၼႆႉၵႂၢမ်းၵူႈပွၵ်ႈ။ ၵူၼ်းတေႃႈလဵဝ်ႁွင်ႉ ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ ၼႃႇ။ ပီၼႆႉ ပီဢၼ်ႁဝ်းယူႇၵႂႃႇၼႆႉ ပီဢၼ်တီႈတိုၵ်ႉယူႇတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပီသိူဝ်ၼေႃႈ၊ ပီသိူဝ်။ လၵ်းပိူင်ၸိူင်ႉၼင်ႇၼႆၼႆႉ ပီႈၼွင်ႉၸၢဝ်းတႆးလူင် ၸိူဝ်ႉၸၢတ်ႈတႆးလူင် ပီႈၼွင်ႉတႆးမၢဝ်း ႁွင်ႉဝႃႈ လၵ်းၼီႈ။ တၢင်ႇၸိုဝ်ႈလုၵ်ႈလၢင်းၵေႃႈ သူင်ၸႂ်ႉတိုဝ်းၸွမ်းလၵ်းပိူင်မိင်ႈပီ ဢၼ်ၼႆႉမိူၼ်ၵၼ်ၶႃႈ။ မိူၼ်ၼင်ႇဝႃႈ ပေႃးပဵၼ်လုၵ်ႈၸၢႆးၵေႃႉငဝ်ႈ သူင်တၢင်ႇၸိုဝ်ႈလုၵ်ႈၸၢႆးၵေႃႉငဝ်ႈဝႃႈ ဢၢႆႈယီႈ။ ဢဝ်ၵၼ်တေႃႇၶႃႈ။ ပွင်ႇဝႃႈ ဢၢႆႈၼႃႇ၊ ၸၢႆးဢၢႆႈ။ ၵေႃႉထီႉၼိုင်ႈၼႆႉ ၸၢႆးဢၢႆႈ၊ ၵေႃႉထီႉသွင် ၸၢႆးယီႈ၊ ၵေႃႉထီႉသၢမ် ၸၢႆးသၢမ်၊ ၵေႃႉထီႉသီႇ ၸၢႆးသႂ်ႇ၊ ၵေႃႉထီႉႁႃႈ ၸၢႆးငူဝ်ႉ၊ ၸၢႆးငူဝ်ႉ တေႃႇၵႂႃႇၵေႃႈ ၸၢႆးလုၵ်ႈ ၸၢႆးဢိတ်း ၸၢႆးၼုမ်ႇ ၸၢႆးလဵၵ်ႉ ၸၢႆးလိုၼ်း ၸၢႆးၵွႆႈ ႁဵတ်းၼႆ တၢင်ႇၸွမ်းမိင်ႈပီ။ သင်ၵိူတ်ႇမႃးလႆႈလုၵ်ႈယိင်းၵေႃႈ တၢင်ႇၸိုဝ်ႈပၼ်လုၵ်ႈယိင်းဝႃႈ ၼၢင်းယေႈ ၼၢင်းဢီႇ ၼၢင်းဢၢမ် ၼၢင်းဢႆႇ ၼၢင်းဢူဝ်ႈ ၼၢင်းဢူၵ်း ၼၢင်းဢိတ်း ၼၢင်းၼုမ်ႇ ၼၢင်းလဵၵ်ႉ ၼၢင်းလိုၼ်း ၼၢင်းၵွႆႈ တၢင်ႇၸွမ်းမိင်ႈပီၸိူင်ႉၼႆ။ ၵွပ်ႈပိူဝ်ႈၵူၼ်းၶိူဝ်းၸိူဝ်ႉၸၢတ်ႈတႆးလူင် တႆးမၢဝ်း လႆႈတင်ႈလၵ်းၼီႈ ဢၼ်ဢဝ်ၸွမ်းလၵ်းပိူင်မိင်ႈပီ တွၼ်ႈတႃႇၸႂ်ႉပဵၼ်ၽိင်ႈထုင်းတူဝ်ၵဝ်ႇမႃးလႄႈ ၸင်ႇမီးၽိင်ႈပီမႂ်ႇ ၼႂ်းလိူၼ်ၸဵင်မႂ်ႇဝၼ်းၼိုင်ႈ။ လိူၼ်ၸဵင် ႁွင်ႉဝႃႈလိူၼ်ဢၢႆႈ။ လိူၼ်ၸဵင်မႂ်ႇ 1 ၶမ်ႈ လႆႈယိပ်းသိုပ်ႇတိုဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ တီႈတႄႉမၼ်း လၵ်းၼီႈၼႆႉ ပဵၼ်ၽႃႇသႃႇၵႂၢမ်းလၢတ်ႈ ဢၼ်ဢူမ်သူပ်းၸပ်းသူပ်းမႃး ပီယၢဝ်းၶၢဝ်းႁိုင်ၼၼ်ႉယဝ်ႉ။ ဢၼ်ပဵၼ်သၵ်ႉၵရၢတ်ႈတူဝ်ၵဝ်ႇ ၼပ်ႉဢၢၼ်ႇ ဢၼ်တႆးလူင်သူင်ႁွင်ႉၵၼ်ဝႃႈ ပီမိူင်း။ ပီမိူင်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ပီသႃႇသၼႃႇ ပီပုတ်ႉထ 2559၊ 2560 ၼႆႉ လႆႈမႃးယဝ်ႉ 2110 ပီ ၼႆယူႇ။ ၼႂ်းပီမိူင်း 2110 ပီၼႆႉ သၵ်ႉၵရၢတ်ႈတႆးလူင် တႆးမၢဝ်း တႆးၼိူဝ် 2110 ပီၼႆႉ 2110 ၼီႈၼႆႉ ပဵၼ်သၵ်ႉၵရၢတ်ႈ တႆးလူင် တႆးမၢဝ်း တႆးၼိူဝ် ဢၼ်လူင်းမႃးယူႇၸွမ်းသၢပ်ႇၼမ်ႉၶူင်း ၸွမ်းႁူဝ်ၼမ်ႉၶူင်း ၽင်ႇၼမ်ႉၶူင်း ၸုမ်းဢွၼ်တၢင်းသုတ်းၼႃႇ ဢွၼ်တၢင်းပိူၼ်ႈ ၸုမ်းဢွၼ်တၢင်းသုတ်းသုတ်း မိူဝ်ႈၼၼ်ႉ ၽႂ်ဢမ်ႇပႆႇၽႅဝ်တီႈၼၼ်ႈ တႆးႁဝ်းလႆႈၽႅဝ်ဢွၼ်တၢင်း ႁႂ်ႈမႃးယူႇၵၼ်ၼၼ်ႉ ႁွင်ႉဝႃႈ ၸုမ်း ယူႇၸွမ်းသၢပ်ႇၼမ်ႉၶူင်း ႁူဝ် ပဵၼ်ၸုမ်းႁႅၵ်ႈၼႃႇ ပဵၼ်ၸုမ်းႁႅၵ်ႈ ပဵၼ်ၸုမ်းထီႉၼိုင်ႈၼၼ်ႉၵေႃႈ ၸုမ်းႁႅၵ်ႈၼၼ်ႉၼႃႇ ပဵၼ်ၸုမ်းႁူဝ်ႁႅၵ်ႈ။ ၵမ်းၼႆႉ သိုပ်ႇထႅင်ႈတွၼ်ႈၼိုင်ႈ ပီတႆး ဢမ်ႇၼၼ်ၵေႃႈ သၵ်ႉၵရၢတ်ႈ ပီတႆး ၸွမ်းဢဝ်ပိူင်မၢၼ်ႈ လႄႈ ၽိုၼ်မၢႆတွင်းလိၵ်ႈၶႄႇ လႄႈ ၽူႈၵူၼ်းႁူႉၶဝ်ၸဝ်ႈမွၵ်ႇလၢတ်ႈ ၸဝ်ႈမီးပိုၼ်ႉႁူႉ ပၢႆးႁၼ် ၸဝ်ႈၽူႈမီးတၢင်းႁူႉၶဝ်ၸဝ်ႈမွၵ်ႇလၢတ်ႈ ၼႂ်းၵူၼ်းၸိူဝ်ႉၸၢတ်ႈတႆးလူင်လၢႆလၢႆၸဝ်ႈ လႆႈႁူႉငိုၼ်းငဝ်ႈမႃးဝႃႈ ပီမိူင်း ပီတႆး ဢမ်ႇၼၼ်ၵေႃႈ ပီသၵ်ႉၵရၢတ်ႈၼႆႉ တေၼပ်ႉဢၢၼ်ႇဢဝ် ပီဢၼ်ၸဝ်ႈၶုၼ်ယီႈ လုၵ်ႈၸၢႆးၵေႃႉထီႉသွင် ၶုၼ်ဢူႇတီႇၽ ၸိုဝ်ႈၶိူဝ်းႁိူၼ်း ၸဝ်ႈမိူင်းၼွင်သေ ဢၼ်ၵမ်ႈၼမ်ႁဝ်းႁွင်ႉ ၸဝ်ႈမိူင်းၼွင်သေၼၼ်ႉၼႃႇၼေႃႈ၊ ၸိုဝ်ႈၶိူဝ်းႁိူၼ်း ၸဝ်ႈမိူင်းၼွင်သေ။ ၸဝ်ႈမိူင်းၼွင်သေ ဢွၼ်ဢဝ်ၶႃႈဝၢၼ်ႈၵူၼ်းမိူင်းၵမ်ႈၽွင်ႈ လူင်းမႃးၸွမ်းၼမ်ႉၶူင်း မႃးၸွမ်းၽင်ႇၼမ်ႉၶူင်းၼေႃႈ၊ မႃးတႄႇဝၢၼ်ႈတႄႇမိူင်း လႄႈ မႃးတင်ႈဝၢၼ်ႈတင်ႈမိူင်း မႃးတင်ႈပဵၼ်မိူင်းမၢဝ်း တီႈႁိမ်းၽင်ႇၼမ်ႉမၢဝ်း။ မိူဝ်ႈဢွၼ်တၢင်းပီၶရိတ်ႉ 93 94 ပီ တႆးလူင် သူင်ၼပ်ႉဢဝ် ၵုၼ်း ဢၼ်ဝႃႈၼၼ်ႉ ၵုၼ်းၼႃႇ ၵုၼ်းၼႆႉ ပွင်ႇဝႃႈ မျွၵ်ႉ ပဵၼ်ဢၼ်မႅၼ်ႈမိူဝ်ႈပီပုတ်ႉထ ပီပုတ်ႉထ ပီသႃႇသၼႃႇ မႅၼ်ႈမိူဝ်ႈဢွၼ်တၢင်း မႅၼ်ႈမိူဝ်ႈပီပုတ်ႉထ 450 မႅၼ်ႈမိူဝ်ႈပီပုတ်ႉထ 450 ၼၼ်ႉ ၼႆၵၼ်ယူႇ။ ၼမ်ႉမၢဝ်းၼႆႉ မိူဝ်ႈဢွၼ်တၢင်းႁွင်ႉဝႃႈ ၼမ်ႉသူၺ်ႇလီႇ၊ ၸၢဝ်းၶိူဝ်းမၢၼ်ႈ တႅမ်ႈမႃးပဵၼ်သူၺ်ႇလီႇ ၼႃႇ။ ၼမ်ႉမၢဝ်း ၼမ်ႉမၢဝ်းၼႆႉ မၢၼ်ႈၶဝ်တႅမ်ႈဝႃႈ ၼမ်ႉသူၺ်ႇလီႇ ၼႃႇ။ ၵမ်းၼႆႉ ၶႄႇသမ်ႉၵႂႃႇယိူင်ႈသဵင်မၢၼ်ႈ၊ ၶႄႇသမ်ႉတႅမ်ႈဢွၵ်ႇပဵၼ်လိၵ်ႈၶႄႇ ႁွင်ႉဢွၵ်ႇသဵင်ၶႄႇဝႃႈ လုၺ်ႇလီႇ ဝႃႈၼင်ႇၼႆ။ ယွၼ်ႉလွင်ႈတၢင်းၸိူင်ႉၼင်ႇၼႆလႄႈ ၵူၼ်းၸၢဝ်းၶိူဝ်းတႆးႁဝ်းၵမ်ႈၼမ် ၸင်ႇလႆႈယိပ်းတိုဝ်း ဢၼ်ပဵၼ် ဢၼ်ၸဝ်ႈၶုၼ်ယီႈ ဢွၼ်မႃးတင်ႈဝၢၼ်ႈတင်ႈမိူင်း လူင်းမႃးတႄႇသိုင်ႇတိူင်းမိူင်းမၢဝ်း တီႈၽင်ႇၼမ်ႉမၢဝ်းၼၼ်ႉယဝ်ႉ။ မႃးပဵၼ်ပီမိူင်း ဢမ်ႇၼၼ်ၵေႃႈ သၵ်ႉၵရၢတ်ႈ ပိူဝ်ႈတႃႇၸႂ်ႉတိုဝ်း ၼႂ်းၸိူဝ်ႉၸၢတ်ႈတူဝ်ၵဝ်ႇ ၼႂ်းၸိူဝ်ႉၶိူဝ်းတူဝ်ၵဝ်ႇ သိုပ်ႇၸႂ်ႉတိုဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ၼႂ်းပီပုတ်ႉထ ၼႂ်းပီသႃႇသၼႃႇ 2559 2560 ၼႆႉ တႆးသၵ်ႉၵရၢတ်ႈ ဢမ်ႇၼၼ် ပီမိူင်း ပီမိူင်းတႆး လႆႈမႃး 2110 ၼီႈ ယူႇၼႂ်းလိူၼ်သႅပ်ႇထႅမ်ႇပႃႇ 2015 2015 ၼႆႉယူႇယဝ်ႉ။ ၸၢဝ်းၶိူဝ်းတႆးႁဝ်း ၸင်ႇႁွင်ႉဝႃႈ ပီမႂ်ႇ ပီမႂ်ႇ ၼႂ်းၵႄႈ ၼႂ်းပီ 2015 2015 2016 ၼႆႉဝႃႈ လၵ်းၼီႈပီတႆး ႁၢႆးသၢၼ် ပွင်ႇဝႃႈ ပီလိင်း။ ပီမိူင်း 2010 ၼီႈ ဝႃႈၸွမ်းလၵ်းၸိူင်ႉၼႆ။ ပေႃးၶႂ်ႈႁူႉဝႃႈ ပီမိူင်း ပီတႆး ဢမ်ႇၼၼ် ပီသၵ်ႉၵရၢတ်ႈ တေလႆႈဢဝ်ပီပုတ်ႉထမိူဝ်ႈလဵဝ်မႃးတင်ႈ ယဝ်ႉသေ ဢဝ်ဢၼ်ၸဝ်ႈၶုၼ်ယီႈ တင်ႈမိူင်းမၢဝ်းၼၼ်ႉ မႃးထွၼ်ဢွၵ်ႇၼႆၸိုင် တေလႆႈပီတႆး ဢမ်ႇၼၼ်ၵေႃႈ ပီသၵ်ႉၵရၢတ်ႈ ပီတႆး။ ၸိူင်ႉၼင်ႇ ပီၶရိတ်ႉ 2015 2016 ၼႆႉ ပီသႃႇသၼႃႇ ပဵၼ် 2559၊ 2560 ၼီႈ ဢၼ်ပဵၼ်ၸဝ်ႈၶုၼ်ယီႈတင်ႈမိူင်း 450၊ 450 မႃးထွၼ်လႆႈ 210 ၵၼ်တေႃႇၶႃႈ။ ပေႃးမႃးထွၼ်ဢွၵ်ႇၼႆၸိုင် တေလႆႈပီတႆး ဢၼ်ၼၼ်ႉ ပီသၵ်ႉၵရၢတ်ႈ ၸိူင်ႉၼင်ႇ ပီၶရိတ်ႉ 2015၊ 2016 ၼႆႉ ပီသႃႇသၼႃႇ 2559၊ 2560 ၼီႈ ပဵၼ်ပီဢၼ်ၸဝ်ႈၶုၼ်ယီႈမႃးတင်ႈမိူင်း 450၊ 450 မႃးထွၼ် ပေႃးၼႆ တေလႆႈ 2110၊ 2110 ၼၼ်ႉပဵၼ်ပီတႆး။ ပီသႃႇသၼႃႇၸမ်ႉ 2560 ထွၼ် 450 ပီတႆး 2110 ဝၢႆးလိူၼ်ဢေႇပရႄႇ 2016 ယဝ်ႉ ၸင်ႇၵွႆႈလႆႈပီ မိူၼ်တၢင်ႇၸၢဝ်းၶိူဝ်းၼၼ်ႉယူႇယဝ်ႉ။ ပီမိူင်း ဢမ်ႇၼၼ်ၵေႃႈ ပီသၵ်ႉၵရၢတ်ႈ ဢၼ်ပဵၼ်ပီတႆး 2010 ၼၼ်ႉ ဢၼ်တႆးႁဝ်းၼပ်ႉဢၢၼ်ႇၸႂ်ႉတိုဝ်းယူႇၼႆႉ ပဵၼ်ပီၸၢဝ်းၶိူဝ်းတႆးလူင် ၸၢဝ်းတႆးမၢဝ်း ၸၢဝ်းတႆးၼိူဝ် မၢင်ဢွင်ႈတီႈ ၼၼ်ႉသေၵေႃႈ ၸၢဝ်းတႆးတၢင်ႇၶိူဝ်းၶဝ် ၸိူင်ႉၼင်ႇ ပီႈၼွင်ႉထႆး ပီႈၼွင်ႉလၢဝ်း ပီႈၼွင်ႉၶိုၼ် ပီႈၼွင်ႉလိုဝ်ႉ ပီႈၼွင်ႉလႅမ် ပီႈၼွင်ႉဢႃးႁူမ် ၼုင်း လုင်းၶဝ်ၵေႃႈ ၵဵဝ်ႇၶွင်ႈၵၼ်ယူႇ ၵဵဝ်ႇၶွင်ႈၺႃးၵၼ် ၼႂ်းလိူၼ်လဵဝ်ၵၼ် ၼႂ်းလိူၼ်ၸဵင်မိူၼ်ၵၼ် ဢမ်ႇၼၼ်ၵေႃႈ လိူၼ်ဢၢႆႈမႂ်ႇၼိုင်ႈၶမ်ႈ လိူၼ်ၸဵင်မႂ်ႇၼိုင်ႈၶမ်ႈ ၼၼ်ႉမိူၼ်ၵၼ်။ ၸိူင်ႉၼင်ႇ လၵ်းၼီႈပီတႆး ႁၢႆးသၢၼ် ၼႂ်းပီ 2015 2016 ၼႆႉ ဢၼ်ဢိင်ဢဝ်ပပ်ႉလၵ်းပိူင် မႄႈပီ လုၵ်ႈပီ ၵၢပ်ႈၸႂ် 60 လွၵ်းသေ ၼပ်ႉသွၼ်ႇယိပ်းတိုဝ်းၵၼ်မႃးသေ ၸင်ႇႁွင်ႉဝႃႈ လိူၼ်ဢၢႆႈ ဢမ်ႇၼၼ်ၵေႃႈ လိူၼ်ၸဵင် လိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ဝၼ်းပီမႂ်ႇတႆး ၼႆၼၼ်ႉယဝ်ႉ။ ၵူၼ်းတႆးႁဝ်းၵူႈၶိူဝ်းၶိူဝ်း ၸိူဝ်ႉၸၢတ်ႈတႆးႁဝ်းၵူႈတီႈတီႈ ၼႂ်းလုမ်ႈၾႃႉ ႁူႉၸၵ်းၵၼ် လႄႈ ယိပ်းတိုဝ်းၵၼ်ၵူႈတီႈတီႈယူႇ။ ပေႃးပဵၼ်လၵ်းပိူင် ဢၼ်ၵဵဝ်ႇၶွင်ႈတင်းၽိင်ႈၵူၼ်း ဢမ်ႇၼၼ်ၵေႃႈ တူင်ႇဝူင်းၵူၼ်း လၵ်းၼီႈၸႂ်ႉတိုဝ်းမိူၼ်ၵၼ် ၵူႈၸိူဝ်ႉၶိူဝ်းသၢႆ။ ပီမိူင်း လႄႈ ပီတႆးပိူင်ႈၵၼ်ၼၼ်ႉ ယွၼ်ႉဝႃႈ ၽူႈဢွၼ်တင်ႈဝၢၼ်ႈမိူင်း ပႅၵ်ႇပိူင်ႈၵၼ် ၸိူင်ႉၼၼ်ၶႃႈ။ ၶိတ်ႇဝႆႉယဝ်ႉၶႃႈ။ မိူဝ်ႈၼႆႉဢၢၼ်ႇတီႈၼႆႈ မိူဝ်ႈၼႆႉဢၢၼ်ႇၵႃႈၼႆႉၼိုင်ႈၵွၼ်ႇၼႃႈ။ မိူဝ်ႈၼႆႉဢၢၼ်ႇၵႃႈၼႆႉၼိုင်ႈ ဢၢၼ်ႇဝၼ်းဢိတ်း ဝၼ်းဢိတ်းၼေႃႈ။ ပေႃးဝႃႈ လုင်းသြႃႇဢၢၼ်ႇဝႆႉယဝ်ႉၼႆၵေႃႈ တေၵႂႃႇမီးၼႂ်းယူႇထုပ်ႉ။ ပေႃးဝႃႈ ၽႂ်ၶႂ်ႈထွမ်ႇၼႆၵေႃႈ ထွမ်ႇမိူဝ်ႈလႂ်ၵေႃႈလႆႈ။ လွင်ႈပီမႂ်ႇတႆး လုင်းသြႃႇတေႁဵတ်းပဵၼ်တွၼ်ႈ ပဵၼ်တွၼ်ႈဝႆႉ။ မိူဝ်ႈဝႃး တွၼ်ႈၼိုင်ႈယဝ်ႉၵႂႃႇ၊ မိူဝ်ႈၼႆႉသမ်ႉ တွၼ်ႈသွင်ယဝ်ႉၵႂႃႇယဝ်ႉ။ တေပဵၼ်လၢႆတွၼ်ႈယူႇ ၵွပ်ႈပိူဝ်ႈဝႃႈ ၼမ်ၼႃႇ ယၢဝ်းၼႃႇၼေႃႈ၊ တေပဵၼ်လၢႆလၢႆတွၼ်ႈယူႇ။ ၵူၺ်းၵႃႈ မၼ်းပဵၼ် ဢၼ်လမ်ႇလွင်ႈ တႃႇၸိူဝ်ႉၸၢတ်ႈ လူဝ်ႇလႆႈႁူႉ။ ၵမ်ႈၽွင်ႈၼႆႉ ပိူၼ်ႈဢမ်ႇမေႃလိၵ်ႈ၊ ၵမ်ႈၽွင်ႈသမ်ႉ မေႃလိၵ်ႈယူႇ မီးၶၢဝ်းယၢမ်းဢၢၼ်ႇလိၵ်ႈ။ ၸိူင်ႉၼၼ်လႄႈ ၶႃႈႁဝ်းတေဢၢၼ်ႇ လူင်းဝႆႉၼႂ်းယူႇထုပ်ႉ။ ပေႃးၶႃႈဢၢၼ်ႇဝႆႉ လူင်းဝႆႉၼႂ်းယူႇထုပ်ႉယဝ်ႉၼႆ ပေႃးဝႃႈၸဝ်ႈလႂ်ၶႂ်ႈထွမ်ႇၵေႃႈ ၶဝ်ႈၵႂႃႇထွမ်ႇၼႂ်းယူႇထုပ်ႉၶႃႈ တေမီးဝႆႉ ႁႂ်ႈလႆႈထွမ်ႇလႆႈယိၼ်းၵၼ်တႃႇသေႇၼၼ်ႉၶႃႈၼႃႇၼေႃႈ။ ဢီႈသင်ၵေႃႈယဝ်ႉ မိူဝ်ႈလဵဝ်ၼႆႉ မၼ်းၵေႃႈယူႇၸူးဝႆႉၼႂ်းယူႇထုပ်ႉၶႃႈ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇၵေႃႈ ပိူၼ်ႈၵေႃႈႁဵတ်းၸိူင်ႉၼႆၶႃႈ။ ပိူၼ်ႈဢၼ်လႂ်တီႈလမ်ႇလွင်ႈၵေႃႈ ၵဵပ်းၵႂႃႇဝႆႉၼႂ်းယူႇထုပ်ႉၶႃႈ။ ပေႃးႁဝ်းၶဝ်ႈၵႂႃႇတႅမ်ႈႁႃၼႃႇ ၶဝ်ႈၼႂ်းၵူးၵိူဝ်ႇၵေႃႈလႆႈ ၶဝ်ႈၼႂ်းယူႇထုပ်ႉၵေႃႈလႆႈ။ ပေႃးႁဝ်းတႅမ်ႈႁႃ လွင်ႈသင်ၼႆၼႆႉ မၼ်းတေပေႃႇၶိုၼ်ႈမႃးပၼ်ႁဝ်းႁၼ်ၵမ်းလဵဝ်ၶႃႈ။ ၼႆႉပဵၼ်လွင်ႈလီၶႃႈၼေႃႈ၊ ပဵၼ်လွင်ႈလီၶႃႈ။ ပေႃးဝႃႈ ၵူၼ်းဢၼ်မီးၶၢဝ်းယၢမ်းၵေႃႈ ဢၢၼ်ႇႁင်းၵူၺ်းၼႃႇ။ ပေႃးဢၼ်ၸၢၼ်ႈမေႃလိၵ်ႈၵေႃႈ မီးတင်းၼမ်။ ၵူၺ်းၵႃႈ မၢင်ၵေႃႉၸဝ်ႈ မၢင်ၵေႃႉမၢင်ၸဝ်ႈၼႆႉ မၼ်းမေႃလိၵ်ႈ၊ မၢင်ၵေႃႉသမ်ႉမေႃယူႇ သမ်ႉမီးၶၢဝ်းယၢမ်းဢၢၼ်ႇၼႆၼႃႇ။ ၶႃႈၵေႃႈမႃးဢၢၼ်ႇထိူင်းထိူင်းၼႃႇ၊ ဢၢၼ်ႇၵမ်းတူဝ်ၵမ်းတူဝ် ၼင်ႇႁိုဝ်တေႁူႉတီႈပွင်ႇမၼ်းၼႃႇ ၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈၼႃႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။